မႂ်ႇသုင်ပီႈၼွင်ႉၶဝ်ၵူႈၵေႃႉၶႃႈ။ မိူဝ်ႈၼႆႉမႃးထူပ်းၺႃးၶႃႈႁဝ်း ၸၢႆးၼုမ်ႇ တၢင်းၶျွင်ႈတႆးမူဝ်ႇတႄႇ ၶျႅၼ်ႇၼႄႇ ၼႆၶႃႈ။ မိူဝ်ႈၼႆႉတေမႃးတွပ်ႇပၼ်ၶေႃႈထၢမ် ဢၼ်ပီႈၼွင်ႉၶဝ်လႆႈထၢမ်ၶဝ်ႈမႃး လွင်ႈၵၢၼ်ယၢႆႉတီႈယူႇၶွင်မတ်ႉပိုၼ်ႉတီႈသုင် ၶဵဝ်ၶွပ်ႇလႅင်ၼႆၶႃႈ။ ဢၼ်ၼႆႉပီႈၼွင်ႉၶဝ်လႆႈထၢမ်ၶဝ်ႈမႃးဝႃႈ ပေႃးတေယၢႆႉဢွၵ်ႇတီႈဢမ်းၽိူဝ်းၾၢင် ၵႂႃႇတီႈၵဵင်းမႆႇၼၼ်ႉ ၶၵ်ႉတွၼ်ႈလႄႈ ဢေႇၵသၢၼ်တီႈတွင်ႈၸႂ်ႉ မီးသင်လၢႆလၢႆၼႆၶႃႈၼေႃႈ။ သင်ဝႃႈပီႈၼွင်ႉၶဝ်တီႈမီးမတ်ႉပိုၼ်ႉတီႈသုင်ၼၼ်ႉ ၵႂႃႇယၢႆႉမတ်ႉတီႈဢမ်းၽိူဝ်းၾၢင်ၼႆၸိုင် တီႈတေလႆႈၸႂ်ႉၵေႃႈတေမီး ၼိုင်ႈ မတ်ႉပရၸမ်တူဝ် မတ်ႉၶႅင်၊ သွင် ဝႂ်ၶွပ်ႈၶူဝ်းတူဝ်တႄႉ ဢမ်ႇၼၼ် တီႈၶဝ်ႁွင်ႉဝႃႈ ထပဵၼ်းပဝတ်ႉ၊ သၢမ် သမ်ၼဝ်းထပဵၼ်းဝၢၼ်ႈ တီႈႁဝ်းတေယၢႆႉၶဝ်ႈ ဢမ်ႇၼၼ် ထၢႆႇဢေႇၵသၢၼ် ၵႂႃႇပၼ်ၸဝ်ႈၼႃႈတီႈၶဝ် တီႈဢမ်းၽိူဝ်းၵေႃႈလႆႈၼႆၶႃႈ။ တွၼ်ႈတႃႇတေဢဝ်တီႈယူႇၼၼ်ႉ ၵႂႃႇပၼ်ၸဝ်ႈၼႃႈတီႈၶဝ် ၵွပ်ႈပိူဝ်ႈဝႃႈ ႁဝ်းတေၵႂႃႇယၢႆႉၶဝ်ႈတီႈဢမ်းၽိူဝ်းပၢႆထၢင်းၼႆၶႃႈၼေႃႈ။ တၢင်းဢမ်းၽိူဝ်းတေဢွၵ်ႇပၼ်ဝႂ်ၸႅင်ႈယၢႆႉဢွၵ်ႇၼႆၶႃႈ။ ယဝ်ႉၵေႃႈ တေလႆႈဢဝ်ဝႂ်ၸႅင်ႈယၢႆႉၼၼ်ႉ ၵႂႃႇယၢႆႉၶဝ်ႈတီႈဢမ်းၽိူဝ်းတီႈၵဵင်းမႆႇ ၼႂ်းၶၢဝ်းတၢင်း 15 ဝၼ်း ဢမ်ႇၵိူၼ်း 30 ဝၼ်းၼႆၶႃႈ။ သင်ဝႃႈႁဝ်းလႆႈဝႂ်ၸႅင်ႈယၢႆႉယဝ်ႉၼႆၸိုင် တႃႇတေၵႂႃႇယၢႆႉၶဝ်ႈတီႈပၢႆတၢင်းၵဵင်းမႆႇၼၼ်ႉ တေလႆႈဢဝ်ၸဝ်ႈၶွင်ဝၢၼ်ႈ ဢမ်ႇၼၼ် တီႈႁွင်ႉဝႃႈၸဝ်ႈဝၢၼ်ႈ ၵႂႃႇႁပ်ႉၶဝ်ႈတီႈဢမ်းၽိူဝ်းၼၼ်ႉၼႆၶႃႈ။ သင်ဝႃႈႁဝ်းလႆႈယၢႆႉၶဝ်ႈတီႈဢမ်းၽိူဝ်းၼၼ်ႉယဝ်ႉၼႆၸိုင် ႁဝ်းၵေႃႈလူတ်ႈထၢႆႇမတ်ႉတီႈဢမ်းၽိူဝ်းၼၼ်ႉၵေႃႈလႆႈၼႆၶႃႈ။ ၼင်ႇႁိုဝ်မတ်ႉႁဝ်းတေတူင်ႇၵပ်းထပဵၼ်းဝၢၼ်ႈ တီႈယူႇမႂ်ႇၶွင်ႁဝ်းၼႆၶႃႈၼေႃႈ။ ၼႆႉၵေႃႈပဵၼ်ၶေႃႈမုၼ်းတီႈလီၼႆၶႃႈၼေႃႈ တီႈဢွၵ်ႇမႃးလၢတ်ႈၼႄပီႈၼွင်ႉၶဝ် ႁႂ်ႈပေႃးလႆႈႁူႉၵၼ်ၼႆၶႃႈၼေႃႈ။ သမ်လပ်းပီႈၼွင်ႉၶဝ်တီႈမီးမတ်ႉပိုၼ်ႉတီႈသုင်ၼၼ်ႉၼႆၶႃႈၼေႃႈ တီႈလႆႈထၢမ်ၶဝ်ႈမႃးၼႆၶႃႈ။ သင်ဝႃႈပီႈၼွင်ႉၶဝ်ၸိူၵ်ႈၸႂ်ၶလိပ်ႉဝီႇတီႇဢူဝ်ႇၼႆႉၼႆၸိုင် ၵူတ်းထုၵ်ႇၸႂ် ၵူတ်းလၢႆႉ ၵူတ်းသျႄး ၵူတ်းသူင်ႇလၢဝ် မႃးပၼ်ႁႅင်းၸႂ် တွၼ်ႈတႃႇၶႃႈၶဝ် တေလႆႈႁဵတ်းၶလိပ်ႉမႂ်ႇမႂ်ႇ ဢွၵ်ႇမႃးပၼ်ပီႈၼွင်ႉၶဝ်တူၺ်းၼၼ်ႉထႅင်ႈၼႆၶႃႈ။ မီးၵႂၢမ်းထၢမ်ဢၼ်လႂ် တီႈၶႃႈၶဝ်ပႆႇလႆႈတွပ်ႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ ၶႃႈၶဝ်တေၶတ်းၸႂ်သေ ႁဵတ်းၶလိပ်ႉဝီႇတီႇဢူဝ်ႇ ဢွၵ်ႇမႃးတွပ်ႇပၼ်ပီႈၼွင်ႉၶဝ် ပေႃးလႆႈႁူႉၵၼ်ၼႆၶႃႈ။ တွၼ်ႈတႃႇဝၼ်းမိူဝ်ႈၼႆႉ တေယွၼ်းၵႂႃႇၵွၼ်ႇၼႆၶႃႈၼေႃႈ။ မႂ်ႇသုင်ၵူႈၵေႃႉၶႃႈ။